မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ဢေႇပရႄႇ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 5 လွင်ႈ 1 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၵူၼ်းၼွင်ၶဵဝ် ယဵပ်ႇၺႃးမၢၵ်ႇလူႉတၢႆထႅင်ႈၵေႃႉၼိုင်ႈ။ ၶၼ်ၼမ်ႉမၼ်းၸၢၵ်ႈပုင်ႈၶိုၼ်ႈႁႅင်း မီးၵူၼ်းလၵ်ႉဢဝ်ၼမ်ႉမၼ်းၼႂ်းလူတ်ႉၵႃး။ လုၵ်ႈဢွၼ်ႇ 1000 ပၢႆ လႆႈတၢႆယွၼ်ႉတပ်ႉသိုၵ်းမၢၼ်ႈယိုဝ်းတိုၵ်း။ သိုၵ်းမၢၼ်ႈတီႉယွပ်းၵူၼ်းမိူင်း ၸိူဝ်းသၢၼ်ၶတ်းၵၢၼ်ယိုတ်းတီႈလိၼ်ဝဵင်းႁူဝ်ပူင်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉလွင်ႈ ဢိင်ၼိူဝ်ဢွၵ်းဢေႃပၼ်ႇၵၢၼ်ပိူင်ႈၵၼ်သေ ၾိင်ႈယၢမ်ႈၵူၼ်းၵေႃႈဢမ်ႇမိူၼ်ၵၼ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈယိုတ်းမိူင်း ၶဝ်ႈၵုမ်းၶိုၼ်းယဝ်ႉသေတႃႉ ၵူၼ်းမိူင်းတိုၵ်ႉလႆႈမႆႈၸႂ်မၢၵ်ႇမႅင်းၾင်လိၼ်ဝႆႉ ယွၼ်ႉသိုၵ်းမၢၼ်ႈဢမ်ႇၵဵပ်းၽဵဝ်ႈပၼ်ႁႂ်ႈထိုင်တီႈ။ ပူၼ်ႉမႃးၼႂ်းဝၼ်းထီႉ 28 လိူၼ်ထူၼ်ႈ 3 ၼႆႉ ၼၢင်းယိင်းၵေႃႉၼိုင်ႈ ယူႇတီႈၼႂ်းဢိူင်ႇတွင်ႇသီႇ ၽၢႆႇၸၢၼ်းဝဵင်းၼွင်ၶဵဝ်ၼၼ်ႉ ၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ်သေ လူႉတၢႆၵႂႃႇ။ ၼၢင်းယိင်းၼၼ်ႉ ၸိုဝ်ႈႁွင်ႉ တေႃႇတီႇတႃႇမူၺ်း ဢႃႇယု 39 ပီ။ ၽွင်းမၼ်းၼၢင်းႁဵတ်းလွင်ႈပတ်းၽဵဝ်ႈ တီႈၽၢႆႇၼႃႈႁိူၼ်း ႁိမ်းၶၢင်ႈတၢင်းလူင်ၼၼ်ႉ ၵႂႃႇတိူဝ်ႉၺႃးမၢၵ်ႇမႅင်းၾင်လိၼ်သေ တိၼ်ပုတ်းတၢႆထင်တီႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈဝႃႈ ၼႂ်းဢိူင်ႇတွင်ႇသီႇၼၼ်ႉ ပဵၼ်တီႈသိုၵ်းမၢၼ်ႈတင်းသိုၵ်းတဢၢင်း ယၢမ်ႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း ႁိုင်ၶၢဝ်းတၢင်းလၢႆလၢႆလိူၼ် ယွၼ်ႉၼၼ် လႆႈမႆႈၸႂ်ၽေးမၢၵ်ႇမႅင်းၾင်လိၼ်ဝႆႉ ဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈၶဝ်ႈၵုမ်းၶိုၼ်းၸႄႈဝဵင်းၼွင်ၶဵဝ်သေ ၸတ်းၵၢၼ်ၽွင်းငမ်းဝႆႉသေတႃႉ မၢၵ်ႇမႅင်းၾင်လိၼ် တိုၵ်ႉၵိုတ်းၶမ်ဝႆႉ ၼႂ်းဢိူင်ႇၼႂ်းဝၢၼ်ႈ ပလိၵ်ႈသိုၵ်းမၢၼ်ႈၵေႃႈ ဢမ်ႇမႃးၽဵဝ်ႈၵဵပ်းပၼ်လႆႈႁႂ်ႈထိုင်တီႈ။ ၼႂ်းလိူၼ်ထူၼ်ႈ 3 ပူၼ်ႉမႃးၼႆႉၵူၺ်း ထဝ်ႈၸၢႆးၵေႃႉၼိုင်ႈ ၵႂႃႇတေႃႉဢွႆႈတၢင်းဝၢၼ်ႈတွင်ႇၶမ်း ၽၢႆႇၸၢၼ်းဝဵင်းၼွင်ၶဵဝ်သေ ယဵပ်ႇၺႃးမၢၵ်ႇ ထိုင်တီႈလႆႈတႅပ်းပႅတ်ႈတိၼ်ၽၢႆႇသၢႆႉ ဝႃႈၼႆ။ ယၢမ်းလဵဝ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ မိူင်းတႆးပတ်းပိုၼ်ႉ ၵႃႈၶၼ်ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈသုင်ႁႅင်း သမ်ႉႁႃသိုဝ်ႉယၢပ်ႇထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ ထိုင်တီႈလၵ်ႉဢဝ်ၼမ်ႉမၼ်းၸၢၵ်ႈ ဢၼ်မီးဝႆႉၼႂ်းထၢင်ၼမ်ႉမၼ်းလူတ်ႉၵႃး ဝႃႈၼႆ။ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 4 ၵၢင်ၼႂ် ၵႃးလမ်းၼိုင်ႈ ဢၼ်ၵိုတ်းဝႆႉၼႃႈႁိူၼ်း တီႈပွၵ်ႉႁူးမူၼ်ႇ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ထုၵ်ႇၵူၼ်းဢမ်ႇႁူႉၽၢႆႇ ၽွၵ်ႈယႃႉဢဝ်ၼမ်ႉမၼ်းၸၢၵ်ႈၵႂႃႇ ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ၽူႈလၵ်ႉၼၼ်ႉ ၵႅတ်းပႅတ်ႈလွတ်ႇၼမ်ႉမၼ်းတႂ်ႈၵႃးသေ တုင်းဢဝ်ၼမ်ႉမၼ်းၸၢၵ်ႈၵႂႃႇ။ သၢႆၵွင်ႈထႆႇ CCTV ၵေႃႈ ၵႅတ်းပုတ်းပႅတ်ႈလႄႈ ပဵၼ်ၽႂ်လၵ်ႉၵႂႃႇ ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း ဝႃႈၼႆ။ ယၢမ်းလဵဝ် ၶၼ်ၼမ်ႉမၼ်းၸၢၵ်ႈ တီႈဝဵင်းမူႇၸေႊၼႆႉ 1 လီႇတႃႇ မီးမွၵ်ႈ 20,000 ပျႃး၊ တီႈပၢၵ်ႇပၢႆႁႃႈလၵ်း ဝဵင်းမူႇၸေႊတႄႉ မီးမွၵ်ႈ 13,000 ပျႃး။ ၵႃးၼိုင်ႈလမ်းၼႆႉသမ်ႉ လႆႈသႂ်ႇတဵမ်တဵမ် တေသဵင်ႈငိုၼ်းၼပ်ႉႁူဝ်သိပ်းသႅၼ်ပျႃး။ ယွၼ်ႉၵႃႈၶၼ်ၼမ်ႉမၼ်းၸၢၵ်ႈပုင်ႈၶိုၼ်ႈ ႁႃသိုဝ်ႉယၢပ်ႇထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉဝႆႉ ဝႃႈၼႆ။ ဝၢႆးလင် တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်း ၶၢဝ်းတၢင်း 5 ပီပၢႆမႃးၼႆႉ ယွၼ်ႉတပ်ႉသိုၵ်းမၢၼ်ႈ ယိုဝ်းတိုၵ်းသေ လုၵ်ႈဢွၼ်ႇလႆႈလူႉတၢႆၵႂႃႇ 1000 ပၢႆယဝ်ႉ ဝႃႈၼႆ။ သဵၼ်ႈမၢႆၼႆႉ ပဵၼ်ဢၼ်ၵဵပ်းဝႆႉ တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆႉ။ ယွၼ်ႉသိုၵ်းမၢၼ်ႈယိုဝ်းတိုၵ်းသေ ၵူၼ်းမိူင်းလူႉတၢႆမွၵ်ႈ 8000 ၵေႃႉ၊ ၼၢင်းယိင်းပႃး 2000 ပၢႆ၊ ဢၼ်ဢမ်ႇယိုၼ်ယၼ်လႆႈၼႆႉသမ်ႉ မီးဝႆႉယူႇထႅင်ႈ 4700 ပၢႆ။ ၵူၼ်းမိူင်းၼႂ်းမိူင်းတႆး ၶဝ်ႈပႃးဝႆႉယူႇ 400 ပၢႆ။ လိူဝ်သေၼၼ်ႉ ၵူၼ်းမိူင်းထုၵ်ႇသိုၵ်းမၢၼ်ႈတီႉယွပ်းၵုမ်းၶင်ဝႆႉၼႆႉ မီးဝႆႉမွၵ်ႈ 30,000 ၵေႃႉ။ ၼႂ်းၼၼ်ႉ ၵူၼ်းမိူင်းတႆးပႃးယူႇ 1200 ပၢႆ၊ ၵမ်ႈၼမ်ပဵၼ်ၵူၼ်းမိူင်းၼႂ်းတိူင်းယၢင်ႇၵုင်ႈ။ ၼႂ်းၼၼ်ႉ လုၵ်ႈဢွၼ်ႇ ၼၢင်းယိင်းလႄႈ ၵူၼ်းၼုမ်ႇ 20,000 ပၢႆၼႆႉ ထုၵ်ႇတီႉယွပ်းၵုမ်းၶင်ဝႆႉ ႁၢၼ်ႉတေႃႇထိုင်ယၢမ်းလဵဝ်။ ဝၢႆးလင် တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇပိူင်ႁဵတ်းသိုၵ်း ၼႂ်းႁူဝ်ပီ 2024 ၼၼ်ႉ ၵူၼ်းၼုမ်ႇထုၵ်ႇတီႉယွပ်းသေ သူင်ႇၽိုၵ်းၵၢၼ်သိုၵ်းၵေႃႈ မီးယူႇထႅင်ႈတင်းၼမ်။ ပလိၵ်ႈသိုၵ်းမၢၼ်ႈ တီႉယွပ်းၵူၼ်းမိူင်း 12 ၵေႃႉ ၸိူဝ်းသၢၼ်ၶတ်းသိုၵ်းမၢၼ်ႈ ယိုတ်းသိမ်းဢဝ်တီႈလိၼ် ၼႂ်းဝၢၼ်ႈၼွင်တွင် ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼၢႆးၼႃႈၶၢႆတီႈလိၼ်ပွႆးၸႃး ဢၼ်ယူႇတႂ်ႈဢႃႇၼႃႇ ပျီႇတုသိတ်ႉပဢူဝ်း PNO လႄႈ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈၼၼ်ႉ ႁွင်ႉဢဝ်ပလိၵ်ႈတင်းသိုၵ်းမၢၼ်ႈ ပႃးၶိူင်ႈၸၢၵ်ႈထူၺ်ႇလိၼ် မႃးၵူၼ်ႇယႃႉ လိုပ်ႈလမ်းၵူၼ်းဝၢၼ်ႈၼွင်တွင် ႁႂ်ႈၶၢႆႉဢွၵ်ႇပၼ်ၼႂ်းဝၢၼ်ႈၵူၺ်းဢမ်ႇၵႃး တီႉယွပ်းၵႂႃႇပႃးၵူၼ်းဝၢၼ်ႈ 12 ၵေႃႉ ၸိူဝ်းသၢၼ်ၶတ်းၶဝ် ဝႃႈၼႆ။ ၸုမ်းၵူၼ်းၼုမ်ႇပဢူဝ်း PYO ပိုၼ်ၶၢဝ်ႇဝႆႉဝႃႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၼႂ် 10 မူင်း ပလိၵ်ႈသိုၵ်းမၢၼ်ႈ ၶဝ်ႈတီႉၵူၼ်းမိူင်း 12 ၵေႃႉ ၸိူဝ်းသၢၼ်ၶတ်းလွင်ႈသိုၵ်းမၢၼ်ႈယိုတ်းတီႈလိၼ် ၵၢင်ႉၵႄႇဝၢၼ်ႈယွင်ႇပဵၼ်ႇၵေႃႈ ထုၵ်ႇတီႉယွပ်းၵႂႃႇပႃး ဝႃႈၼႆ။ သိုၵ်းမၢၼ်ႈၼႆႉ တဵၵ်းတဵင်ယိုတ်းသိမ်းဢဝ်တီႈလိၼ်ၵူၼ်းမိူင်း ၸႄႈဝဵင်းႁူဝ်ပူင်းၵူၺ်းဢမ်ႇၵႃး တီႈၼႂ်းၸႄႈဝဵင်းသီႇသႅင်ႇ ပၢင်လွင်း ၸိူဝ်းၼႆႉၵေႃႈ ယိုတ်းဢဝ်ဝႆႉလၢႆလၢႆတီႈ ႁဵတ်းႁႂ်ႈၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ႁူပ်ႉလွင်ႈယၢပ်ႇၽိုတ်ႇၵိၼ်းၸႂ်ၼမ်ၼႆ ၶုၼ်ဢူး ၵႅမ်ႁူဝ်ပဝ်ႈ ၸုမ်းၵူၼ်းၼုမ်ႇပဢူဝ်း လၢတ်ႈၼႄၼင်ႇၼႆ။ တီႈလိၼ်ႁိမ်းၵျွင်းမုၼ်ၸဝ်ႈၼွင်တွင် ဢၼ်ၺႃးသိုၵ်းမၢၼ်ႈယိုတ်းဢဝ်ၼၼ်ႉ တေမီးယူႇ 625 ဢေႇၶိူဝ်း၊ လင်ႁိူၼ်းမီး 200 ပၢႆ၊ ႁူဝ်ၵူၼ်းယူႇသဝ်းမီး 400 ပၢႆ ၼႆယဝ်ႉ။ ၸဝ်ႈၵႃးၵူၼ်းၼုမ်ႇၸၢႆးၵေႃႉၼိုင်ႈ ထုၵ်ႇၵူၼ်းဢမ်ႇႁူႉၽႂ် လၵ်ႉၵွင်ႈယိုဝ်း ၼႂ်းပွၵ်ႉ 3 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ လွင်ႈၼႆႉပဵၼ်ၵႂႃႇမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 4 ယၢမ်းၵၢင်ၼႂ်။ ၵူၼ်းၼုမ်ႇၸၢႆးၼၼ်ႉ မီးဢႃႇယုမွၵ်ႈ 25 ပီ၊ ပဵၼ်ၸဝ်ႈၵႃးလႅၼ်ႈသၢႆ ပၢင်သၢင်း လႃႈသဵဝ်ႈ။ မီးၵူၼ်းၽၢၵ်ႇမႃးထူင်ၶူဝ်းၶွင် ပႃႇသႄႇလႄႈ မၼ်းၸၢႆးမႃးပၼ် ၼႂ်းပွၵ်ႉ 3 ဝဵင်းလႃႈသဵဝ်ႈ။ ၵူၼ်းၸၢႆးၵေႃႉၼိုင်ႈ လူင်းၵႃးသေ မႃးႁပ်ႉဢဝ်ထူင်ၶူဝ်းၶွင်။ ဝၢႆးမၼ်းၸၢႆး ယွၼ်းၵႃႈတေႃႉတၢင်ႇထူင်ၶူဝ်းမႃး တီႈၵူၼ်းၸၢႆးၼၼ်ႉ ထုၵ်ႇယိုဝ်း မၢတ်ႇၸဵပ်းတီႈၶေႃး ႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃဝႆႉ ဝႃႈၼႆ။ ၸဝ်ႈၵႃးၵေႃႉထုၵ်ႇယိုဝ်းလႄႈ ၵူၼ်းၸၢႆးၵေႃႉလၢၵ်ႈၵွင်ႈယိုဝ်းၼၼ်ႉ ပဵၼ်ၽႂ် ယူႇတီႈလႂ် ဢၼ်ဝႃႈၼၼ်ႉတႄႉ ပႆႇၸၢင်ႈယိုၼ်ယၼ်တႅတ်ႈတေႃး။ ယၢမ်းလဵဝ် ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၶဝ်ႈၵုမ်းၶိုၼ်းဝႆႉသေတႃႉ ဢမ်ႇမေႃပုၼ်ႈၽွၼ်း တီႉၺွပ်းဢဝ်လိူင်ႈလႆႈ လွင်ႈၽူႈလၵ်ႉၵူၼ်းၸူၼ် ၼမ်လိူင်ႈ ႁဵတ်းႁႂ်ႈၵူၼ်းမိူင်း လႆႈမႆႈၸႂ် လွင်ႈႁူမ်ႇလူမ်ႈဝႆႉၵူႈၶၢဝ်း။ ပူၼ်ႉမႃး ၼႂ်းဝၼ်းထီႉ 30 လိူၼ်ထူၼ်ႈ 3 ယၢမ်းၵၢင်ၶမ်ႈ ၸုမ်းပျီႇတူႉၸိတ်ႉ ဢၼ်ယူႇသဝ်းဝႆႉတီႈၼႂ်းၸႄႈဝဵင်းမူႇၸေႊ လၢၵ်ႈၵွင်ႈယိုဝ်းၵၼ်ၶိုၼ်း မၢတ်ႇၸဵပ်းဢမ်ႇယွမ်းသွင်ၵေႃႉ ဝႃႈၼႆ။ တီႈဝဵင်းမူႇၸေႊ လႅၼ်လိၼ်တႆးၶႄႇၼႆႉ ပလိၵ်ႈသိုၵ်းမၢၼ်ႈလႄႈ ပျီႇတူႉၸိတ်ႉ လၢႆလၢႆၸုမ်း ဢိၵ်ႇပႃး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တူင်ႉၼိုင်ယူႇသဝ်းဝႆႉ။ ၽၢႆႇၼိုင်ႈသမ်ႉ ပၢင်တေႃႇလွင်းယႃႈမဝ်းၵမ် ႁၢၼ်ႉၵျေႃႇမူၼ်ႈ ၼမ်လိူင်ႈႁႅင်း။ ၸုမ်းယိပ်းၵွင်ႈၵၢင်ႇၼင်ႇၵၼ်ၵေႃႈ ၵႆႉပဵၼ်ပၼ်ႁႃ ပိုတ်းယိုဝ်းၵၼ် ထိုင်တီႈမၢတ်ႇၸဵပ်းလူႉတၢႆ ဝႃႈၼႆ။ ယၢမ်းလဵဝ်ၵေႃႈ ပျီႇတူႉၸိတ်ႉ ဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ်ၼၼ်ႉ ယိုဝ်းၵၼ်ၶိုၼ်း မၢတ်ႇၸဵပ်းသွင်ၵေႃႉ၊ ၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ပဵၼ်ပျီႇတူႉၸိတ်ႉၸုမ်းလႂ် ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ် ဝႃႈၼႆ။ သူရိၼ်း ၽိတ်ႉသူဝၼ်း ၾွင်ႇတေးသျိၼ်း ၶူၼ်ႉၶႂႃႉ ႁၢႆးငၢၼ်းဝႆႉဝႃႈ ၵူၼ်းသႅၼ်းပၢၼ်ၵၢင် မိူင်းမၢၼ်ႈ ၸိူဝ်းၶႆႈၵႂႃႇယူႇသဝ်းဝႆႉ ၼႂ်းဝဵင်းၵဵင်းမႂ်ႇ မိူင်းထႆးၼၼ်ႉ ပဵၼ်ဢၼ်ၵမ်ႉၸွႆႈ ႁႂ်ႈၵၢၼ်ပၢႆးမၢၵ်ႈမီး ဝဵင်းၵဵင်းမႂ်ႇ ၶိုၼ်ႈယႂ်ႇတိူဝ်းတွၼ်းမႃး ဝႃႈၼႆ။ ၸွမ်းၼင်ႇလွင်ႈၶူၼ်ႉၶႂႃႉသေ တေႃႇထိုင်ၵၢင်ပီ 2025 ပူၼ်ႉမႃးၼၼ်ႉ ၵူၼ်းသႅၼ်းပၢၼ်ၵၢင် မိူင်းမၢၼ်ႈ ၸိူဝ်းၶႆႈၶဝ်ႈယူႇသဝ်း ၼႂ်းဝဵင်းၵဵင်းမႂ်ႇ မိူင်းထႆး မီးယူႇမွၵ်ႈ 6000 ၵေႃႉ။ မွၵ်ႈၼိုင်ႈၶိုင်ႈၼႆႉ ပဵၼ်ယွၼ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ၼႂ်းပီ 2021၊ ယွၼ်ႉပိူဝ်ႈ ပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်း ၼႂ်းပီ 2024 ၸိူဝ်းၼၼ်ႉသေ ႁဵတ်းႁႂ်ႈၵူၼ်းမိူင်းမၢၼ်ႈ ဢွၼ်ၵၼ်ၶၢႆႉၶဝ်ႈၵႂႃႇယူႇသဝ်း ၼႂ်းမိူင်းထႆး တင်းၼမ်တင်းလၢႆ။ ၵူၼ်းမိူင်းမၢၼ်ႈ ၸိူဝ်းၶၢႆႉယူႇသဝ်းႁဵတ်းၵၢၼ် ၼႂ်းမိူင်းထႆး ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ဢမ်ႇမိူၼ်ၵၼ်တင်း ၸိူဝ်းၶၢႆႉၶဝ်ႈမိူင်းထႆး မိူဝ်ႈပူၼ်ႉမႃး။ ၵမ်ႈၼမ်ၼႆႉ ၸိူဝ်းၶဝ်ပဵၼ် ၽူႈမီးပိၺ်ႇၺႃႇလူင်ႉလႅၼ်ႇ ၸဝ်ႈၵၢၼ်ပၢႆးမၢၵ်ႈမီးလႄႈ လုၵ်ႈႁဵၼ်း ပဵၼ်ၵူၼ်းမီးငိုၼ်းတိုၼ်းလၢင်းလႄႈ မီးတူဝ်ထူပ်း လွင်ႈႁဵတ်းၵၢၼ်ၸွမ်းၵူႈမိူင်းမိူင်း ၸိူဝ်းၼႆႉ ဝႃႈၼႆ။ ၵၢၼ်ပၢႆးမၢၵ်ႈမီး ဝဵင်းၵဵင်းမႂ်ႇၼႆႉ ၵမ်ႈၼမ်လႆႈပိုင်ႈဢိင်ၼိူဝ် ၵၢၼ်ဢႅဝ်ႇလႄႇတွင်ႈတဵဝ်း ပၢႆးယူႇလီလႄႈ ပၢႆးပိၺ်ႇၺႃႇ ၸိူဝ်းၼႆႉ။ ယၢမ်းလဵဝ် ၼႂ်းၶၵ်ႉတွၼ်ႈၵၢၼ်ငၢၼ်းၸိူဝ်းၼႆႉ ၵူၼ်းသႅၼ်းပၢၼ်ၵၢင် မိူင်းမၢၼ်ႈ ၶဝ်ႈပႃးမႃးဝႆႉၼမ်။ တႄႇပီ 2021 တေႃႇထိုင် 2024 ပူၼ်ႉမႃးၼႆႉ ႁၢၼ်ႉတၢင်းၵိၼ် ႁၢၼ်ႉမူၼ်ႈၵျေႃႇလႄႈ ၵၢၼ်ငၢၼ်းတၢင်ႇသႅၼ်း ၸိူဝ်းၵူၼ်းမိူင်းမၢၼ်ႈ ပဵၼ်ၸဝ်ႈၶွင်ဝႆႉၼႆႉ မီးၼမ်ၶိုၼ်ႈမႃးဝႆႉ။ လိူဝ်သေၼၼ်ႉ ၸွမ်းၼင်ႇၶေႃႈမုၼ်း တီႈႁူင်းယႃသုၼ်ႇလဵဝ်ၶဝ်သေ ၼႂ်းၵူၼ်းပဵၼ်ၵူႈမိူင်းမိူင်း ၸိူဝ်းၵႂႃႇယူတ်းယႃတူဝ် တီႈမိူင်းထႆး သၢမ်ပုၼ်ႈလႂ်ၼိုင်ႈပုၼ်ႈ ပဵၼ်ၵူၼ်းမိူင်းမၢၼ်ႈ။ တီႈႁူင်းႁဵၼ်း ဢၼ်မီးလုၵ်ႈႁဵၼ်းၵူႈမိူင်းမိူင်း ၶိုၼ်ႈႁဵၼ်းသေ လႆႈသဵင်ႈငိုၼ်းၵႃႈၸႂ်ႉၸၢႆႇ 1 ပီလႂ် 500,000 ဝၢတ်ႇၼၼ်ႉၵေႃႈ မီးလုၵ်ႈႁဵၼ်းမိူင်းမၢၼ်ႈ ၼမ်ၶိုၼ်ႈမႃးဝႆႉ ဝႃႈၼႆ။ ဢိင်ငိုၼ်းလုမ်ႈၾႃႉတႄႉ ၶၢတ်ႈလၢမ်းဝႆႉဝႃႈ ပေႃးထိုင်မႃးပီ 2060 ၼႆၸိုင် မိူင်းထႆးတေလူဝ်ႇဢဵၼ်ႁႅင်းၵူၼ်းႁဵတ်းၵၢၼ်ထိုင် 14 လၢၼ်ႉပၢႆ၊ ၵမ်ႈၼမ်တေလႆႈပိုင်ႈဢိင်ၸႂ်ယႂ်ႇ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 4 ယၢမ်းၵၢင်ၼႂ် ဢိင်ႇသၼ်ႇၽႅၼ်ႇလိၼ်ဝႆႁႅင်း 7.4 မႅၵ်ႉၼီႇၸု တူင်ႉၼိုင်ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃး။ ၸဝ်ႈၼႃႈတီႈ လႆႈပိုၼ်ၶၢဝ်ႇဝႆႉဝႃႈ ၽေးၼမ်ႉသူႇၼႃႇမီႇသေတႃႉ ႁိုင်ၶၢဝ်းတၢင်း 2 ၸူဝ်ႈမူင်း ယုၵ်ႉလိူၵ်ႈၶိုၼ်း ၶေႃႈပိုၼ်ၶၢဝ်ႇဝႆႉ ဝႃႈၼႆ။ ဢိင်ႇသၼ်ႇ ပၵ်းသုၼ်တႂ်ႈၼမ်ႉပၢင်ႇလၢႆႇ မေႃႇလူႇၵႃႇ ယၢၼ်ၵႆၵၼ် တႃႇၼႃႉတႄႇမွၵ်ႈ 75 လၵ်းသေ တူင်ႉၼိုင်ၵႂႃႇႁၢဝ်ႈႁႅင်း။ ႁိူၼ်းယေးတီႈယူႇလႄႈ ႁိူၼ်းတိုၵ်း ၵူၼ်ႇပင်းလူႉၵွႆၵႂႃႇတင်းၼမ်။ ႁူဝ်ၼပ်ႉတႅတ်ႈတေႃးတႄႉ ပႆႇႁၼ် ပိုၼ်ၶၢဝ်ႇဝႆႉ။ ထဝ်ႈယိင်းၵေႃႉၼိုင်ႈ လူႉတၢႆတႂ်ႈႁိူၼ်းသေ ၵူၼ်းမၢတ်ႇၸဵပ်းထႅင်ႈတင်းၼမ်။ ယူႇတီႈႁွင်ႈၵၢၼ်ၽၢႆႇပႂ်ႉတူၺ်းဢိင်ႇသၼ်ႇ မိူင်းဢမေႇရိၵၼ်ႇ USGS ႁၢႆးငၢၼ်းဝႆႉဝႃႈ ဢိင်ႇသၼ်ႇႁိမ်းၸမ် 7.8 မႅၵ်ႉၼီႇၸု။ ဝၢႆးလင်ၼၼ်ႉ ဢိင်ႇသၼ်ႇႁႅင်းယႂ်ႇ သိုပ်ႇတူင်ႉၼိုင်ၵႂႃႇထႅင်ႈသွင်ၵမ်း ဝႃႈၼႆ။ တီႈမိူင်းဢိၼ်ႇတူဝ်ႇၼီးသျႃးၼႆႉ ပဵၼ်မိူင်းၵႆႉႁူပ်ႉၽေးဢိင်ႇသၼ်ႇ။ မိူဝ်ႈပီ 2022 ပူၼ်ႉမႃးၼၼ်ႉ ယွၼ်ႉဢိင်ႇသၼ်ႇသေ မီးၵူၼ်းလူႉတၢႆ 600 ပၢႆ။ လိူဝ်ၼၼ်ႉ မိူဝ်ႈပီ 2018 သမ်ႉ ယွၼ်ႉၽေးဢိင်ႇသၼ်ႇလႄႈတင်း ၽေးသူႇၼႃႇမီႇသေ ၵူၼ်းလူႉတၢႆ 4,300 ပၢႆ၊ ႁိူၼ်းယေးလူႉၵွႆၵႂႃႇတင်းၼမ် ဝႃႈၼႆ။ ၽွင်းမိူဝ်ႈၸဝ်ႈၵဝ်ႇ ယူႇတီႈပၢင်သဝ်းၵူၼ်းပၢႆႈၽေးသိုၵ်းၼၼ်ႉ ၼမ်ႉတေၵိၼ်တေၸႂ်ႉ ႁႂ်ႈတူမ်ႈႁႂ်ႈထွင်လီလီယဝ်ႉ ၸင်ႇၸႂ်ႉ။ တွၼ်ႈတႃႇတေဢမ်ႇပဵၼ် တွင်ႉၵႂႃႇ တွင်ႉႁႄႈ ပဵၼ်ၸဵပ်းပဵၼ်ယဵၼ်းၼၼ်ႉ လွင်ႈမူတ်းသႂ်တူဝ်ၸဝ်ႈၵဝ်ႇလႄႈ ၵၢၼ်ၵိၼ်ၼမ်ႉသႅၼ်ႈသႂ်ၼႆႉ လွင်ႈယႂ်ႇတႄႉတႄႉၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ဢိင်ၼိူဝ်ဢွၵ်းဢေႃပၼ်ၵၢၼ်ပိူင်ႈၵၼ်သေ ၾိင်ႈယၢမ်ႈၵူၼ်းၵေႃႈ ဢမ်ႇမိူၼ်ၵၼ် ၼႆၼၼ်ႉၶႃႈဢေႃႈ။ ၵူၼ်းၼိုင်ႈၵေႃႉၼႆႉ မီးၾိင်ႈယၢမ်ႈပိူင်ႈၵၼ် ပၢႆးဝူၼ်ႉပႅၵ်ႇၵၼ်ၼႆ ၵမ်ႈၼမ်ၾၢင်ႉႁူႉၵၼ်ယူႇသေတႃႉ သင်ဝႃႈလွင်ႈႁဵတ်းသၢင်ႈ လွင်ႈလၢတ်ႈၸႃၸိူဝ်းၼႆႉ ဢမ်ႇထုၵ်ႇၵၼ်မႃးၸိုင် ၸၢင်ႈမီးပၼ်ႁႃၵၼ်ငၢႆႈ။ ၼႂ်းတွၼ်ႈၼႆႉ ယွၼ်ႉသင်လႄႈ ပၢႆးဝူၼ်ႉၵူၼ်းလႄႈ လွင်ႈႁဵတ်းသၢင်ႈလၢတ်ႈၸႃၵူၼ်းပိူင်ႈၵၼ်။ မၢင်ၸိူဝ်းၸႂ်ပွတ်း မၢင်ၸိူဝ်းၸႂ်ယၢဝ်း မၢင်ၸိူဝ်းၼပ်ႉၼပ်ႉသွၼ်ႇသွၼ်ႇ မၢင်ၸိူဝ်းဢမ်ႇတွၼ်ႉဢဝ်သင်သႂ်ႇၸႂ်တႄႉတႄႉဝႃႈဝႃႈ မၢင်ၵေႃႉၸႂ်လမ်ၸႂ်ပိတ်းပွတ်းငၢႆႈ မၢင်ၸိူဝ်းၸႂ်ယႂ်ႇၸႂ်ယၢဝ်း။ လွင်ႈၼႆႉမၼ်းဢိင်ၼိူဝ်သင်သေပဵၼ်မႃးၼႆၼၼ်ႉ ၵမ်ႈၼမ်ဢမ်ႇၾၢင်ႉႁူႉ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးဢဝ်ပိူင်ပၢႆးသႂ်ႇဢွၵ်းဢေႃလႄႈ သဵၼ်ႈႁပ်ႉႁူႉ ၼီႇရူဝ်ႇသၢႆႇယႅၼ်ႉ လၢတ်ႈဝႆႉတႄႉ ၾိင်ႈယၢမ်ႈၵိုၵ်းတူဝ်လႄႈ ပၢႆးဝူၼ်ႉၵူၼ်းၵေႃႉလႂ်ၵေႃႉၼၼ်ႉၼႆႉ ဢိင်ၼိူဝ်သႃႇၵဵတ်ႉၼႂ်းဢွၵ်းဢေႃ သိုပ်ႇသၢၼ်ၸူးၵၼ်ၸိူင်ႉႁိုဝ်ၼႆၼၼ်ႉသေ ပိူင်ႈၵၼ်။ ၶူင်းသၢင်ႈဢွၵ်းဢေႃ brain structure လႄႈ လွင်ႈဝႆႉဝၢင်းၸႂ် မၼ်းပိူင်ႈၵၼ်ၸိူင်ႉႁိုဝ်။ ၵူၼ်းမၢင်ၵေႃႉ ႁဵတ်းသင်လႄႈ ၸႂ်လမ်ၸႂ်ပွတ်းငၢႆႈ၊ မၢင်ၵေႃႉသမ်ႉ ႁဵတ်းသင်လႄႈ မေႃၸႂ်ယဵၼ် မေႃဝူၼ်ႉၶႆႈလွႆးလွႆး ဢမ်ႇၵဵၵ်ႈလွင်ႈႁိုၼ်ႇလွင်ႈႁၢဝ်ႈ။ လွင်ႈၸိူဝ်းၼႆႉ ဢိင်ၼိူဝ်ထၢတ်ႈဢၼ်ႁွင်ႉဝႃႈ amygdala ဢၼ်ၵုမ်းပၼ်လွင်ႈၶူၺ်ႉႁၼ်ၵူၼ်းလႄႈ prefrontal cortex ထၢတ်ႈဢၼ်ၵုမ်းပၢႆးဝူၼ်ႉၶႆႈၸႂ်ၸိူဝ်းၼၼ်ႉပၼ်ၵၢၼ်။ သင်ဝႃႈလဵပ်ႈႁဵၼ်းလွင်ႈၸိူဝ်းၼႆႉယဝ်ႉ လွင်ႈၶွင်ႈၶမ်ၼႂ်းၵႄႈၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တေယွမ်းလူင်း။ သင်ဝႃႈႁဵတ်းသၢင်ႈလၢတ်ႈၸႃဢမ်ႇထုၵ်ႇၵၼ်မႃးၵေႃႈ တေပွႆႇဝၢင်းပၼ်ၵၼ်လႆႈၼမ်လိူဝ်ၵဝ်ႇလူးၵွၼ်ႇၼႆ တွၵ်ႇတႃႇသုတိတ်ႉ ၽူႈၶူၼ်ႉၶႂႃႉၾၢႆႇဢွၵ်းဢေႃ လၢတ်ႈဝႆႉၼင်ႇၼႆ။ ၶူင်းသၢင်ႈဢွၵ်းဢေႃၵူၼ်းႁဝ်းၼႆႉ မီးဝႆႉသွင်ၽၢၵ်ႇၶၢင်ႈ မီးၾၢႆႇသၢႆႉလႄႈၾၢႆႇၶႂႃ ႁူမ်ႈၵၼ်သမ်ႉၶိုၼ်းၸႅၵ်ႇဝႆႉပဵၼ်သီႇတွၼ်ႈ။ ၼႂ်းၼၼ်ႉ တေၸႅၵ်ႇမီးဝႆႉထႅင်ႈ left emotion brain ဢွၵ်းဢေႃဢၼ်ၵုမ်းလွင်ႈၶူၺ်ႉႁၼ်ၾၢႆႇသၢႆႉလႄႈ left thinking brain ဢွၵ်းဢေႃဢၼ်ၵုမ်းလွင်ႈၶႆႈၸႂ်ၾၢႆႇသၢႆႉ။ ၾၢႆႇၶႂႃၵေႃႈ တေႃႈၼၼ်ႉ တေၸႅၵ်ႇမီးဝႆႉထႅင်ႈ right emotion brain ဢွၵ်းဢေႃဢၼ်ၵုမ်းလွင်ႈၶူၺ်ႉႁၼ်ၾၢႆႇၶႂႃ လႄႈ right thinking brain ဢွၵ်းဢေႃဢၼ်ၵုမ်းလွင်ႈၶႆႈၸႂ်ၾၢႆႇၶႂႃ။ ၸင်ႇၼၼ်လႄႈ ဢွၵ်းဢေႃၼႆႉ မီးဝႆႉသီႇတွၼ်ႈ။ ပေႃးၶိုၼ်းမႃးထတ်းထွင်တူၺ်းဢွၵ်းဢေႃၾၢႆႇသၢႆႉၸိုင် တေပဵၼ်ဢွၵ်းဢေႃဢၼ်ႁဵတ်းႁႂ်ႈမေႃၼပ်ႉမေႃသွၼ်ႇ တေၵႂႃႇၸႂ်ႉၼႂ်းတွၼ်ႈႁဵၼ်းႁူႉပၢႆးၼပ်ႉ မိူၼ်ၼင်ႇ လေႃးထွၼ် ၵုၼ်းႁၢၼ် ၸိူဝ်းၼႆႉ။ လၢတ်ႈငၢႆႈငၢႆႈၵေႃႈ ပဵၼ်ဢွၵ်းဢေႃဢၼ်မေႃၶပ်ႉပၼ်ပၢႆးဝူၼ်ႉၵူၼ်း ပဵၼ်ၶၵ်ႉပဵၼ်တွၼ်ႈ။ တူဝ်ယၢင်ႇမၼ်း ႁူႉၼိုင်ႈယဝ်ႉမႃးသွင် သွင်ယဝ်ႉသၢမ် ၼႆၸိူဝ်းၼႆႉ။ ဢွၵ်းဢေႃၾၢႆႇသၢႆႉၼႆႉ ထတ်းႁူႉပၢႆးလႆႈထႅင်ႈ လွင်ႈၽႃႇသႃႇၵႂၢမ်းလၢတ်ႈလၢႆဢၼ်။ မၢင်ၸိူဝ်းမေႃလၢတ်ႈမေႃတႅမ်ႈပဵၼ်သီႇႁႃႈၽႃႇသႃႇ၊ မၢင်ၸိူဝ်းသမ်ႉ လၢတ်ႈၽႃႇသႃႇလဵဝ်ၵူၺ်းၵေႃႈ ဢဝ်ပေႃးဢမ်ႇၶႂ်ႈလွတ်ႈ ၼႆၸိူဝ်းၼႆႉၼၼ်ႉ ယူႇတီႈဢွၵ်းဢေႃၾၢႆႇသၢႆႉႁဵတ်းၵၢၼ်ၼႆယူႇ။ ၵူၺ်းၵႃႈ ဢိင်ၼိူဝ်လၢႆၸိူဝ်ႉလၢႆပိူင်ၼႂ်းတူဝ်ၶိင်းၵူၼ်းသေ ၶႂ်ႈပိူင်ႈၵေႃႈ တေၸၢင်ႈပိူင်ႈယူႇဢိတ်းဢီႈ။ ဢွၵ်းဢေႃၾၢႆႇၶႂႃသမ်ႉ ၵမ်ႈၼမ်တေၵႂႃႇၸႂ်ႉၼႂ်းတွၼ်ႈၶူင်သၢင်ႈလွင်ႈမႂ်ႇမႂ်ႇ။ ၵမ်ႈၼမ် ဢွၵ်းဢေႃၾၢႆႇၶႂႃၼႆႉ တေဝူၼ်ႉၵႂႃႇပႃႈၼႃႈ တေဝူၼ်ႉလွင်ႈၶႂ်ႈလႆႈၶႂ်ႈပဵၼ်။ တူဝ်ယၢင်ႇမၼ်း သင်ဝႃႈၵူၼ်းဢၼ်ၶႂ်ႈသၢင်ႈႁိူၼ်းလင်မႂ်ႇၸိုင် တေဝူၼ်ႉတေသၢင်ႈပႂ်ႉထႃႈ ဝႆႉဝႃႈၶႂ်ႈႁဵတ်းၸိူင်ႉၼၼ်ၸိူင်ႉၼႆၼႆသေ မီးၼႂ်းပၢႆးဝူၼ်ႉဢွၼ်တၢင်း။ ၸိူဝ်းဢၼ်ၵျေႃႇသိူဝ်းၸွမ်းၼႂ်းပၢႆးဝူၼ်ႉၼၼ်ႉ လၢတ်ႈလႆႈဝႃႈ ဢွၵ်းဢေႃၾၢႆႇၶႂႃႁဵတ်းၵၢၼ်ၼမ်ၼႆယဝ်ႉ။ ပေႃးၶိုၼ်းမႃးလဵပ်ႈႁဵၼ်းတူၺ်းတွၼ်ႈၼိုင်ႈ ဢွၵ်းဢေႃဢၼ်ၵုမ်းပၢႆးဝူၼ်ႉၾၢႆႇသၢႆႉ left thinking brain ၼၼ်ႉၸိုင် ပဵၼ်ဢွၵ်းဢၼ်ဝူၼ်ႉၼပ်ႉသွၼ်ႇယူႇသေႇသေႇလႄႈ သင်ဝႃႈပဵၼ်ၵူၼ်းဢၼ်ဢွၵ်းဢၼ်ၼႆႉႁဵတ်းၵၢၼ်ၼမ်ၸိုင် ၵူၼ်းၵေႃႉၼၼ်ႉ တေပဵၼ်ၵူၼ်းဢၼ်ဝူၼ်ႉတႃႇတူဝ်ၵဝ်ႇၼမ်ၼႆ ၽူႈၶူၼ်ႉၶႂႃႉၶဝ်လၢတ်ႈၼင်ႇၼႆ။ သင်ဝႃႈၵူၼ်းဢၼ်ဢွၵ်းဢေႃၵုမ်းပၢႆးဝူၼ်ႉၾၢႆႇသၢႆႉ left thinking brain ၼမ်ၼႆၸိုင် ႁဵတ်းၵၢၼ်ၾၢႆႇၵၢၼ်ငိုၼ်း တေတိူဝ်းသၢင်ႇထုၵ်ႇ ယွၼ်ႉဝႃႈတႅတ်ႈတေႃး ဢမ်ႇသူႈတူၵ်းႁူင်ႈတူၵ်းႁၢႆ ဢမ်ႇသူႈၶၢမ်ႈၶၵ်ႉတွၼ်ႈသေႁဵတ်း ႁဵတ်းသင်ၵေႃႈ တေၶပ်ႉတေတၢမ်းၵၼ်ၵႂႃႇၼႆယဝ်ႉ။ ထႅင်ႈတွၼ်ႈသွင်သမ်ႉ left emotion brain ဢွၵ်းဢေႃဢၼ်ၵုမ်းလွင်ႈၶူၺ်ႉႁၼ်ၾၢႆႇသၢႆႉ။ ဢွၵ်းဢၼ်ၼႆႉသမ်ႉ ႁဵတ်းႁႂ်ႈမေႃၵူဝ်ႁႄ။ သင်ဝႃႈမီးလွင်ႈၸဵပ်းၸႂ်သေဢၼ်ၵေႃႈ ဢွၵ်း left emotion brain ၼႆႉ တေၵဵပ်းသိမ်းဝႆႉပၼ်ႁိုင်တီႈသုတ်း။ ပၢႆးဝူၼ်ႉဢၼ်ဝႃႈ ၵဝ်ၵူၺ်းမႅၼ်ႈ ၵဝ်ၵူၺ်းၸႂ်ႈၼႆၼၼ်ႉၵေႃႈ လုၵ်ႉမႃးတီႈဢွၵ်းဢေႃဢၼ်ၵုမ်းလွင်ႈၶူၺ်ႉႁၼ်ၾၢႆႇသၢႆႉၼႆႉၵူၺ်း။ ၵူၼ်းၸႅၼ်ႈၼႆႉ ၵိုင်ႇလီဝႄႈၵၢၼ်ဢၼ်ပိူၼ်ႈထဵင်ငၢႆႈ။ တူဝ်ယၢင်ႇမၼ်း ၵူၼ်းယဵပ်ႉသိူဝ်ႈၽႃႈ ၵူၼ်းႁဵတ်းၶိူင်ႈမႆႉၶိူင်ႈမိုဝ်းႁၢင်ႈလီၸိူဝ်းၼႆႉ ပေႃးဢမ်ႇထုၵ်ႇၸႂ်ပိူၼ်ႈ ပိူၼ်ႈၸၢင်ႈထဵင် ၸၢင်ႈပၢၵ်ႈပႅတ်ႈငၢႆႈငၢႆႈလႄႈ တေဢမ်ႇမႅၼ်ႈၵၼ်တင်းၵူၼ်းဢၼ်ဢွၵ်းသႅၼ်းၼႆႉႁဵတ်းၵၢၼ်ၼမ်။ ဢၼ်ႁဵတ်းႁႂ်ႈမီးၸႂ်ၶႂ်ႈႁူမ်ႇငမ်းၼိူဝ်ပိူၼ်ႈၼၼ်ႉၵေႃႈ ပဵၼ်ဢွၵ်း left emotion brain ၼႆႉ။ ၸႂ်ဢၼ်ၶႂ်ႈႁူမ်ႇငမ်းၼိူဝ်ပိူၼ်ႈၼၼ်ႉၵေႃႈ ယွၼ်ႉၵူဝ်လႆႈယၢၼ် ယွၼ်ႉၵူဝ်လႆႈသုမ်းၼႆသေ ဢဝ်လွင်ႈၵူဝ်ၼမ်းၼႃႈသေ ၶိုင်ႁူမ်ႇငမ်းပိူၼ်ႈၼၼ်ႉ ပဵၼ်ဢွၵ်းၾၢႆႇသၢႆႉ left emotion brain ၼႆႉႁဵတ်းၵၢၼ်ၼမ်။ လၢတ်ႈလႆႈဝႃႈ ဢၼ်ႁဵတ်းႁႂ်ႈမေႃဝႆႉၾၢင်ႉႁႅင်း သႂ်ႇၸႂ်ပၵ်းၸႂ်ႁႅင်းၼၼ်ႉ ပဵၼ်ဢွၵ်းသႅၼ်းၼႆႉၼႆယူႇ။ ယွၼ်ႉမေႃႁူႉၾၢင်ႉပၼ်ႁႃလၢႆသႅၼ်းပႃးလႄႈ သင်ၵူၼ်းဢၼ်မီးဢွၵ်း left emotion brain ႁဵတ်းၵၢၼ်ၼမ်ၸိုင် ၵိုင်ႇလီႁႃႁဵတ်းၵၢၼ် ဢၼ်တေပဵၼ်ၽူႈၼမ်း ၽူႈၸတ်းၵၢၼ် မႅၼ်ႇၼေႇၸႃႇ ၸိူဝ်းၼႆႉ။ ထႅင်ႈတွၼ်ႈသၢမ်သမ်ႉ ပဵၼ် right emotion brain ဢွၵ်းဢေႃဢၼ်ၵုမ်းလွင်ႈၶူၺ်ႉႁၼ်ၾၢႆႇၶႂႃ။ ၽႂ်မီးဢွၵ်းဢေႃသႅၼ်းၼႆႉၼမ်ၵေႃႈ တေပဵၼ်ၵူၼ်းဢၼ်ပိုတ်ႇၸႂ်ၵႂၢင်ႈၶႂၢင် ႁပ်ႉလႆႈလွင်ႈၶဵင်ႇတႃႉၼမ် ဢမ်ႇသူႈၵူဝ် ဢမ်ႇသူႈဝူၼ်ႉၵႂၢင်သင်သေ ႁတ်းႁဵတ်းႁတ်းသၢင်ႈ။ သင်ဝႃႈပဵၼ်ပၢႆးမွၼ်းၵေႃႈ ၵူၼ်းၸိူဝ်းဢွၵ်းဢေႃသႅၼ်းၼႆႉ ႁဵတ်းၵၢၼ်ၼမ်ၸိုင် တေတိူဝ်းၶိုၼ်ႈယႂ်ႇ။ ၵူၺ်းၵႃႈ တေဢမ်ႇပေႃးသူႈလႆႈၸႂ်ပၵ်းပိူင် ဢမ်ႇသူႈၶႂ်ႈယူႇၼႂ်းၶွပ်ႇၼႂ်းပိူင် ဢမ်ႇပေႃးမေႃယူႇတီႈပိူၼ်ႈၵုမ်း ၶႂ်ႈယူႇလွတ်ႈလႅဝ်းၵမ်ႈၼမ်။ ၸင်ႇၼၼ်လႄႈ ၵူၼ်းသႅၼ်းၼႆႉ သင်ဝႃႈမီးၵေႃႉႁၵ်ႉၵေႃႉပႅင်းၵေႃႈ တေယူႇယၢပ်ႇ ဢမ်ႇပေႃးပၼ်ၵႂၢမ်းမၼ်ႈသင်ၵၼ်လႆႈ။ သင်ဝႃႈႁဵတ်းၶူင်းၵၢၼ်သင်သင် ၸွမ်းၽူႈႁူမ်ႈၽၢၵ်ႈၼႃႈၵၢၼ်ၵေႃႈ ပၼ်ပၢႆးဝူၼ်ႉတၢင်းၶႆႈၸႂ်ပိူၼ်ႈလႆႈယူႇသေတႃႉ ႁႂ်ႈတူဝ်ၵဝ်ႇႁဵတ်းၶူင်းၵၢၼ် ႁႂ်ႈယဝ်ႉတူဝ်ႈၼႆ ဢမ်ႇပေႃးမီးၼႆယဝ်ႉ။ ၵူၺ်းၵႃႈ ဢိင်ၼိူဝ်ဢွၵ်းၾၢႆႇၶႂႃ right emotion brain ႁဵတ်းၵၢၼ်ၼမ်သေ တေၸၢင်ႈၵျေႃႇလူၼ်ႉပူၼ်ႉသေ ၸၢင်ႈလူႉသုမ်းၸွမ်းၵေႃႈပဵၼ်လႆႈ။ ထႅင်ႈတွၼ်ႈသီႇသမ်ႉ ပဵၼ် right thinking brain ဢွၵ်ႉသျႅၼ်းၼႆႉၵေႃႈ တေမေႃႁဵတ်းႁႂ်ႈမီးၸႂ်ဢီးလူတၢင်ႇၵေႃႉ။ တူဝ်ယၢင်ႇမၼ်း ပေႃးႁၼ်မႃၶၢင်ႈတၢင်းတူဝ်ၼိုင်ႈ ယွမ်ႁႅင်း ဢမ်ႇယူႇလီၸိူဝ်းၼႆႉၸိုင် တေဢီးလူသေ ၸွႆႈပၼ် ဢဝ်ၵႂႃႇလုမ်းလႃးပၼ်တႄႇၵႂႃႇၸိူဝ်းၼႆႉ။ ဢွၵ်ႉတၢၼ်ႇ 4 ၼႆႉ တေတိူဝ်းမေႃႁၼ်ထိုင်ၵၢင်ၸႂ်ၵူၼ်းၼမ်လႆႈ။ သင်ဝႃႈႁဵတ်းၵၢၼ်သေပိူင်ပိူင်ၼႆၵေႃႈ ၶဝ်တေဝူၼ်ႉႁႂ်ႈမီးတီႈပွင်ႇသေဢၼ်ၸင်ႇႁဵတ်း။ တေႁဵတ်းသင်ၵေႃႈ မေႃဝႆႉဝၢင်းၸႂ် ဢမ်ႇသူႈႁဵတ်းႁႂ်ႈသုၵ်ႉသၵ်ႉဢူၼ်ႇဢၢၼ်ႇမေႃးမႄး။ ၶေႃႈယုပ်ႈယွမ်းတႄႉ ၵူၼ်းသႅၼ်းၼႆႉ တေဢမ်ႇပေႃးလႆႈၸႂ်ၵၢၼ်ဢၼ်လႆႈႁဵတ်းႁူဝ်ယွႆႈသပ်းသေ ၵၢၼ်ဢၼ်လႆႈတတ်းမၵ်းၶၢဝ်းယၢမ်းၸိူဝ်းၼၼ်ႉၵေႃႈ တေဢမ်ႇၶႂ်ႈႁဵတ်း။ ၸိူဝ်းဢၼ်လၢတ်ႈမႃးၼႆႉ ပဵၼ်လွင်ႈဢွၵ်းဢေႃၵူၼ်းဢၼ်ပၼ်ႇၵၢၼ်ဝႆႉယူႇသီႇတွၼ်ႈ။ ၵူၼ်းၵူႈၵေႃႉၼႆႉ ဢွၵ်းတင်းသီႇတွၼ်ႈ တိုၼ်းႁဵတ်းၵၢၼ်ယူႇၽဵၼ်ႈၽဵၼ်ႈ။ ဢွၵ်းၽၢႆႇသၢႆႉ ၽၢႆႇၶႂႃ။ ဢွၵ်းၽၢႆႇသၢႆႉ ၽၢႆႇၶႂႃ တိုၼ်းမီးလွင်ႈၶတ်းၵၼ်ယူႇသေႇသေလႄႈ ၵူၼ်းႁဝ်းတေၵႆႉတူၵ်းတၵ်ႉဝႃႈ တူဝ်ၵဝ်ႇဢမ်ႇမႅၼ်ႈတူဝ်ၵဝ်ႇၶိုၼ်းၼႆၸိူဝ်းၼႆႉ။ တူဝ်ယၢင်ႇမၼ်း ဢမ်ႇလႆႈၸႂ်ပိူင်ပဵၼ်တူဝ်ၵဝ်ႇ ဢမ်ႇႁၢၼ်ႉၸႂ်တူဝ်ၵဝ်ႇၼႆၸိူဝ်းၼႆႉမီးမႃး။ မၢင်ပွၵ်ႈမႃး ယူႇယူႇၵေႃႈ ၶႂ်ႈလႅၵ်ႈလၢႆႈၸႂ် တႅပ်းတတ်းႁဵတ်းဢၼ်ၼိုင်ႈပႆႇယဝ်ႉ သမ်ႉပေႃးၶႂ်ႈလႅၵ်ႈလၢႆႈႁဵတ်းထႅင်ႈလၢႆးမႂ်ႇၼႆၸိူဝ်းၼႆႉ ပဵၼ်ယွၼ်ႉဢွၵ်းဢေႃဢၼ်လၢတ်ႈမႃးၸိူဝ်းၼၼ်ႉ ႁဵတ်းၵၢၼ်ဢမ်ႇၽဵင်ႇၵၼ်ၼႆယဝ်ႉ။ သင်ဝႃႈၶႂ်ႈႁဵတ်းႁႂ်ႈၾိင်ႈယၢမ်ႈၸဝ်ႈၵဝ်ႇလီမႃးလိူဝ်ၵဝ်ႇၸိုင် လူဝ်ႇလႆႈၾၢင်ႉတူၺ်းတူဝ်ၵဝ်ႇ။ သင်ဝႃႈႁူႉလွင်ႈလီလွင်ႈၸႃႉၸဝ်ႈၵဝ်ႇယဝ်ႉ ဢၼ်လႂ်လီထႅမ်ၵေႃႈထႅမ်ၼႆတႄႉ တေၸၢင်ႈမေႃၵွၼ်းၵိုင်ႇဢွၵ်းဢေႃၸဝ်ႈၵဝ်ႇမႃးသေ ယူႇငၢႆႈလူမ်ၸႂ် ဢမ်ႇဝႃႈတေယူႇၵေႃႉလဵဝ်လႄႈၵူၼ်းၼမ်။ ၵူၼ်းၵူႈၵေႃႉၼႆႉ တေဢိင်ၼိူဝ်ငဝ်းလၢႆးပၼ်မႃး ပႃးၸဵမ်သိင်ႇဝႅတ်ႉလွမ်ႉ ၵူၼ်းႁိမ်းၶၢင်ႈ ၼႃႈၵၢၼ်တၢင်းငၢၼ်းၸိူဝ်းၼႆႉ။ တႂ်ႈဢွၵ်းဢေႃသီႇတွၼ်ႈၼၼ်ႉ တေၶိုၼ်ႈတေလူင်းယူႇႁင်းမၼ်း။ ဢွၵ်းဢေႃၼႆႉ တေလႅၵ်ႈလၢႆႈမႂ်ႇဢမ်ႇလႆႈလႄႈ ဢၼ်ၵူၼ်းႁဝ်းတေႁဵတ်းလႆႈငၢႆႈၵေႃႈ ပဵၼ်ၵၢၼ်ၽိုၵ်းၽွၼ်ႉ။ ၸႂ်ဢမ်ႇယၢဝ်းၼၼ်ႉ ၽိုၵ်းႁႂ်ႈယၢဝ်းလႆႈယူႇ။ တေႃးသယႂ်ႇၼၼ်ႉ ၽိုၵ်းႁႂ်ႈတေႃးသယွမ်းလူင်းလႆႈယူႇ။ ဢၼ်ႁဵတ်းႁႂ်ႈၵူၼ်းႁဝ်းပိူင်ႈၵၼ်ၵေႃႈ တေပႃးၸွမ်းထႅင်ႈ ဢိၼ်ႇထရူဝ်ႇဝိူတ်ႉ လႄႈတင်း ဢႅၵ်ႉသထရူဝ်ႇဝိူတ်ႉ။ ဢိင်ၼိူဝ်ၸိူဝ်းၼႆႉသေ ၼႂ်းတူဝ်ၵူၼ်းၼႆႉ တေဢွၵ်ႇမႃးထႅင်ႈထၢတ်ႈ တူဝ်ႇပႃႇမိၼ်း ႁိုဝ် သီႇရူဝ်ႇထူဝ်ႇၼိၼ်း ဢွၵ်ႇမႃးၸွမ်းထႅင်ႈ။ သင်ဝႃႈလဵပ်ႈႁဵၼ်းႁူႉလွင်ႈၸိူဝ်းၼႆႉယဝ်ႉ တႃႇတေႁၼ်ၽိတ်းၵၼ် ဢမ်ႇႁၢၼ်ႉၸႂ်ၼိူဝ်ၵၼ်ၸိူဝ်းၼႆႉ တေယွမ်းလူင်း။ ၵွပ်ႈသင်လႄႈ ပိူၼ်ႈဢမ်ႇႁၼ်ထိုင်ၵၢင်ၸႂ်ၸဝ်ႈၵဝ်ႇၼႆသေ ဢၼ်မေႃမီးၸႂ်ငမ်းငဝ်းၸိူဝ်းၼႆႉၵေႃႈ တေယွမ်းထႅင်ႈ။ ထွမ်ႇတူၺ်းလွင်ႈၼႆႉသေ ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈလူး ၾၢင်ႉႁၼ်တူဝ်ၵဝ်ႇမီးဢွၵ်းဢေႃတွၼ်ႈလႂ် ႁဵတ်းၵၢၼ်ၼမ်ၽွင်ႈၶႃႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ၼႂ်းပိုၼ်ႉတီႈပၢင်တိုၵ်းၼိုင်ႈတီႈၼႆႉ လွင်ႈၵႅတ်ႇၶႄႁႄႉၵင်ႈပၼ်သၢႆၸႂ် သုၼ်ႇလႆႈ လွင်ႈႁူမ်ႇလူမ်ႈလႄႈ လွင်ႈၶိုၼ်ႈယႂ်ႇလုၵ်ႈဢွၼ်ႇၼႆႉ ပဵၼ်ပုၼ်ႈၽွၼ်းၵူၼ်းၵူႈၵေႃႉယဝ်ႉ။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ဢႃႇယုပႆႇတဵမ် 18 ပီၼၼ်ႉ တိုၵ်ႉမၵ်းမၼ်ႈပဵၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇၵေႃႈ မီးသုၼ်ႇလႆႈလုၵ်ႈဢွၼ်ႇ လူဝ်ႇဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇလီလီ။ တိုၵ်ႉတေဝႃႈ တူၵ်းယူႇၼႂ်းၵႄႈသိုၵ်းသိူဝ်ၵေႃႈ ၵူႈၵေႃႉတေလႆႈႁႄႉၵင်ႈပၼ်။ ယႃႇပေႉၵိၼ်လူလၢႆ၊ ယႃႇဢဵၵ်ႇထဵၵ်းသႂ်ႇႁႂ်ႈလုၵ်ႈဢွၼ်ႇမီးၸႂ်ၵူဝ်၊ ႁႂ်ႈပၼ်လွင်ႈဢုၼ်ႇၸႂ်ၶဝ်လႄႈ ဢဝ်ႁူမ်ႇလူမ်ႈပၼ်ၶဝ် ၶိုၼ်းပူၵ်းပွင်ပၼ်ပၢႆးၸႂ်ၶဝ်။ ႁဝ်းၶႃႈႁူမ်ႈၵၼ်ၵႅတ်ႇၶႄပၼ်လုၵ်ႈဢွၼ်ႇ ဢၼ်လႆႈထူပ်းၽေးၽွၼ်းႁၢႆႉပၢင်တိုၵ်းသိုၵ်းသိူဝ် ႁႂ်ႈလႆႈၼမ်တီႈသုတ်းသေ ႁူမ်ႈၵၼ်ၵေႃႇသၢင်ႈၸၢတ်ႈပၢၼ်ပၼ်ၶဝ်ၶိုၼ်းတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈတီႉၺွပ်းၵူၼ်းမိူင်း ၸိူဝ်းသၢၼ်ၶတ်းၵၢၼ်ယိုတ်းတီႈလိၼ် တီႈဝဵင်းႁူဝ်ပူင်း ဢိင်သၼ်ႁႅင်း 7.4 တူင်ႉၼိုင်ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃး။ ၸုမ်းၶူၼ်ႉၶႂႃႉပိုၼ်ၽၢဝ်ႇဝႃႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၵမ်ႉထႅမ်ပၼ်ဝႆႉ တႃႇဝဵင်းၵဵင်းမႂ်ႇ ၶိုၼ်ႈယႂ်ႇၶိုတ်းၵၢပ်ႈ။ ပျီႇတူႉၸိတ်ႉမူႇၸေႊ ၼင်ႇၵၼ်ယိုဝ်းၵၼ်ၶိုၼ်း မၢတ်ႇၸဵပ်းသွင်ၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။